မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 1 လိူၼ်ထီႉ 6 ပီ 2023။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇၾႃႇ ယူႇရူဝ်ႇပႃႇလိၵ်ႉ ၶၼ်ႈတွၼ်ႈၾၢႆႇၼႄႇ ႁဵမ်ၵၼ်ၵွၵ်းသူး ၼႆၶႃႈဢေႃႈ။ မိူဝ်ႈၶမ်ႈဝႃး သီႇပီႇလႃႇ လႄႈတင်း ရူဝ်းမႃးၵေႃႈ လႆႈတဝ်ႉၵၼ်ၵႂႃႇ 1-1 ၼႂ်း 120 ၼႃးထီး ၼႆၶႃႈၼေႃႈ။ ပဵၼ်ၽၢႆႇရူဝ်းမႃး ၼႆၶႃႈၼေႃႈ တီႈၶိုၼ်ႈသၢင်ႈၵူဝ်းလႆႈ ဢွၼ်တၢင်း မိူဝ်ႈ 35 မိၼိတ်ႉၼၼ်ႉ ၼႆၶႃႈၼေႃႈ။ ပဵၼ်ထႅဝ်ၼႃႈ ၽူႈသၢင်ႈၵူဝ်း တီႈမီးၸိုဝ်ႈဝႃႈ တီႇပႃႇလႃႇ။ ယဝ်ႉ တွၼ်ႈၼိုင်ႈၵႂႃႇၵေႃႈ ပဵၼ်ရူဝ်းမႃး ဢဝ်ပေႉဝႆႉယူႇ 1-0 လႄႈ တေႃႇမႃး ၼႂ်းတွၼ်ႈလင်ၼၼ်ႉၵေႃႈ ပဵၼ်သီႇပီႇလႃႇ ၼႆၶႃႈၼေႃႈ တီႈၶိုၼ်းၶိုၼ်ႈမႃးသၢင်ႈလႆႈၵူဝ်း မိူဝ်ႈ 55 မိၼိတ်ႉၼၼ်ႉ။ ပဵၼ်ထႅဝ်လင်ရူဝ်းမႃး တီႈမီးၸိုဝ်ႈဝႃႈ မၼ်ႇၶျီႇၼီႇ ၼႆၶႃႈၼေႃႈ တီႈၶိုၼ်ႈသၢင်ႈၵူဝ်း တူဝ်ၸဝ်ႈၵဝ်ႇ ဢၼ်မီးၸိုဝ်ႈဝႃႈ ဢူဝ်ႇၸီႇၼၼ်ႉ ၼႆၶႃႈၼေႃႈ။ တေလႆႈဝႃႈ လီသေလၢႆတႄႉတႄႉ ၼႆၶႃႈၼေႃႈ။ ယဝ်ႉ 120 မိၼိတ်ႉၼၼ်ႉၵေႃႈ သွင်ၸုမ်းၼႆႉ ႁဵတ်းသင်ၵၼ်ဢမ်ႇလႆႈလႄႈ ၵေႃႈလႆႈတႅပ်းတတ်း လွင်ႈသၢင်ႈပႄႇၼႄႇတီႇ ၼႆၶႃႈၼေႃႈ။ ၵေႃႈပဵၼ်သီႇပီႇလႃႇၵေႃႈ ဢဝ်ပေႉရူဝ်းမႃးၵႂႃႇ 4-1 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း လႆႈၼမ်လိူဝ်သေပိူၼ်ႈ ၼႂ်းပီၼႆႉၵေႃႈ ပဵၼ် မႃႇၵတ်ႉ ရႅတ်ႉၾွတ်ႉ ၶွင် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ လႄႈတင်း ဝိၵ်ႉတေႃႇ ဢူဝ်ႇၶွပ်ႉ ၾူဝ်ႇၼီႇၾႃႇၶျီႇ ၶွင် ယူႇၼႅၼ်ႇ သျႅတ်ႉၵျီႇလွႆး ၼႆၶႃႈၼေႃႈ တီႈသၢင်ႈၵႂႃႇလႆႈၵေႃႈ ႁူၵ်းၵူဝ်း။ ၵၢၼ်တီႈသီႇပီႇလႃႇ လႆႈထႅၼ်ႈၵွၵ်းသူး ယူႇရူဝ်ႇပႃႇလိၵ်ႉၵႂႃႇ ၼႂ်းပီၼႆႉၵေႃႈ တေလႆႈဝႃႈ မီးၵႂၢမ်းမၢႆတေႃႇၸုမ်းၶဝ်တႄႉတႄႉ ၼႆၶႃႈၼေႃႈ။ လိူဝ်သေဝႃႈ ၼႂ်းသပဵၼ်ႇလႃႇလီႇၵႃႇၼၼ်ႉ ၸုမ်းၶဝ်ယူႇပဵၼ်ထီႉ 11 ပုၼ်ႉလႄႈ ပုၼ်ႈတႃႇတေလႆႈၶဝ်ႈၵႂႃႇလဵၼ်ႈ ၼႂ်းထႅၼ်ႈယူႇရူပ်ႉ ပေႃးပီၼႃႈၼၼ်ႉၵေႃႈ တေလႆႈဝႃႈ မူတ်းတိတ်းတၢင်းယဝ်ႉ ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈၸုမ်းၶဝ်လႆႈထႅၼ်ႈ ယူႇရူဝ်ႇပႃႇလိၵ်ႉၼႆႉၵႂႃႇၵေႃႈ တေလႆႈဝႃႈ ၾၢႆႇၾီႇၾႃႇၼၼ်ႉၵေႃႈ တေလႆႈပၼ်ၶဝ် ၶဝ်ႈၵႂႃႇလဵၼ်ႈ ၼႂ်းယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ပေႃးပီၼႃႈၼၼ်ႉ ပဵၼ်ၵမ်းသိုဝ်ႈ ၼႆၶႃႈၼေႃႈ။ လူၺ်ႈဢမ်ႇလူဝ်ႇသူၼ်ၸႂ်ဝႃႈ ၼႂ်းသပဵၼ်ႇလႃႇလီႇၵႃႇၼၼ်ႉ ၸုမ်းၶဝ်တေယူႇထီႉ 11 ၵေႃႈယဝ်ႉ ၼႆၶႃႈဢေႃႈ။ သီႇပီႇလႃႇ လႆႈထႅၼ်ႈၵွၵ်းသူး ယူႇရူဝ်ႇပႃႇလိၵ်ႉၼႆႉၵႂႃႇၵေႃႈ တေလႆႈဝႃႈ ပဵၼ်ပွၵ်ႈထီႉၸဵတ်းယဝ်ႉ ၼႆၶႃႈၼေႃႈ။ တေလႆႈဝႃႈ ပဵၼ်ၸဝ်ႈၶွင်ပလၢင်ႇထႅၼ်ႈ ယူႇရူဝ်ႇပႃႇလိၵ်ႉ တူဝ်တႄႉ လူၺ်ႈဢမ်ႇမီးၶေႃႈတွပ်ႇထဵင် ၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈၽွင်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။